မႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ မႅၼ်ႈယၢမ်းၼႂ်းဝၼ်းလိူၼ် 4 မႂ်ႇ 5 ဝၼ်း ဝၼ်းထီႉ 3 လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ သိုၵ်းလွႆ TNLA ၶဝ် တီႉၺွပ်းၵႂႃႇ သိုၵ်းၶၢင်သီႇၵေႃႉ ပႃးၽူႈမီးၸၼ်ႉ တင်းသွင်ၽၢႆႇ ၶဵင်ႈၶႅင်ၵၼ်လႄႈ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းၼႆၶႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 3 ၼႆႉ TNLA ၶိုၼ်းတီႉၺွပ်းၵႂႃႇထႅင်ႈ သိုၵ်းၶၢင်သီႇၵေႃႉ ၼႂ်းၸႄႈတွၼ်ႈမိူင်းမိတ်ႈ ၼႂ်းၼၼ်ႉ ပႃးတင်းၽူႈမီးၸၼ်ႉၼိုင်ႈၵေႃႉ ဝႃႈၼႆ။ ၽူႈၶဝ်ႈၸုမ်း KMS ၵေႃႉၼိုင်ႈလၢတ်ႈဝႃႈ မိူဝ်ႈၶၢဝ်းယၢမ်းႁူဝ်ၶမ်ႈ 4 မူင်းၼၼ်ႉ သိုၵ်း TNLA ၶဝ် တီႉၺွပ်းဢဝ်ၵႂႃႇ သိုၵ်းၶၢင်သီႇၵေႃႉ တီႈတၢင်းဝၢၼ်ႈမိူင်းလူင် ၸႄႈတွၼ်ႈမိူင်းမိတ်ႈၼၼ်ႉၶႃႈဢေႃႈ။ ပေႃးတၢင်းမိတ်ႈသူင်ႇၼၼ်ႉၵေႃႈ သိုၵ်းၶၢင် KIA ၺႃး TNLA ၶဝ်ၺွပ်းၵႂႃႇ ဢမ်ႇယွမ်း 12 ၵေႃႉမိူၼ်ၵၼ်။ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇသိုၵ်းၶၢင် KIA တႄႉလၢတ်ႈဝႃႈ လွင်ႈထုၵ်ႇသိုၵ်းလွႆတီႉၺွပ်း ပေႃႉထုပ်ႉၼင်ႇၼႆၼႆႉ သိုၵ်းႁၢၼ်ႁဝ်းၶႃႈ ၺၢမ်ႉၼၢၼ်ႇၼႆႁႃႉၵေႃႈဢမ်ႇၸႂ်ႈ၊ ဢမ်ႇတုမ်ႉတွပ်ႇၶိုၼ်းလႆႈႁႃႉၼႆၵေႃႈဢမ်ႇၸႂ်ႈ၊ ယွၼ်ႉမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၸႅတ်ႈၸၢင်ၼၼ်ႉၵူၺ်း ဢဝ်ၵုင်ႇမုၼ်ယူႇ။ လွင်ႈသိုၵ်းႁၢၼ်ႁဝ်းၶႃႈ ႁဵတ်းၸွမ်းၶေႃႈသင်ႇပႃႈၼိူဝ်သေ ဢမ်ႇႁဵတ်းၽိတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၽၢႆႇ TNLA ၵေႃႈ ပိုၼ်ၽၢဝ်ႇဝႃႈ လူဝ်ႇၶတ်းၸႂ်ထိင်းသိမ်း ယႃႇႁႂ်ႈပတိၶၢတ်ႈ ၼႂ်းၵႄႈၵၢင်ၸုမ်းဢီႈလီၼႆႉ ယႂ်ႇၶိုၼ်ႈမႃးထႅင်ႈ။ ၼႂ်းဝၼ်းထီႉ 27 ၼၼ်ႉၵေႃႈ TNLA ဢဝ်ႁႅင်းၵူၼ်းသေ ၶဝ်ႈပေႃႉထုပ်ႉသိုၵ်းၶၢင် တီႈတၢင်းမၢၼ်ႈမွၵ်ႇ မၢတ်ႇၸဵပ်းတင်းၼမ် တီႉၺွပ်းၵႂႃႇ 11 ၵေႃႉ တေႃႇထိုင်မိူဝ်ႈလဵဝ်ၵေႃႈ ပႆႇပွႆႇမႃး။ ၸွမ်သိုၵ်းလူင်ဢိၼ်ႇပၼ်းလႃႉ ႁူဝ်ပဝ်ႈ KIO KIA လၢတ်ႈမိူဝ်ႈဝၼ်းထီႉ 5 လိူၼ်ၾႅပ်ႇဝႃႇရီႇ ဝၼ်းၶွပ်ႈၶူပ်ႇ လၢႆးလုၵ်ႉၽိုၼ်ႉသိုၵ်းၶၢင် 64 ပီၼၼ်ႉဝႃႈ ဢမ်ႇလႆႈလွင်ႈၵမ်ႉၸွႆႈထႅမ်ၵူၼ်းမိူင်းပိုၼ်ႉတီႈသေ ဢဝ်ႁႅင်းၵူၼ်းႁႅင်းၵွင်ႈၵၢင်ႇသေ သိမ်းဢဝ်ၼႃႈလိၼ်ၼၼ်ႉၵေႃႈ ဢမ်ႇလႆႈၼႆၶႃႈဢေႃႈ။ ၵဵဝ်ႇလူၺ်ႈပၼ်ႁႃပတိၶၢတ်ႈ ၼႂ်းၵႄႈၵၢင် KIA လႄႈ TNLA ၼႂ်းမိူင်းတႆးပွတ်းႁွင်ႇၼႆႉသေ ၵူၼ်းမိူင်းပိုၼ်ႉတီႈတႄႉၵေႃႈ မႆႈၸႂ် ၵူဝ်တင်းသွင်ၽၢႆႇပဵၼ်ပၢင်တိုၵ်းၵၼ်။ ဢူးၸေႃႇသၢၼ်ႇ ၽူႈလဵပ်ႈႁဵၼ်းၵၢၼ်မိူင်းတႄႉ လၢတ်ႈဝႃႈ ၵဵဝ်ႇလူၺ်ႈပၼ်ႁႃၼႃႈလိၼ်ၸိူဝ်းၼႆႉ ယူႇတီႈၽူႈမီးပုၼ်ႈၽွၼ်းၸိူဝ်းၵဵဝ်ႇၶွင်ႈ တေဢွၼ်ၵၼ်ၵႄႈၶႆဝႆးဝႆး ပေႃးဢမ်ႇၼၼ် ၸၢင်ႈပဵၼ်ပၼ်ႁႃလူင်ယႂ်ႇမႃးၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ဢၼ်မီးၸိုဝ်ႈဝႃႈ သိုၵ်းၶၢင် KIA ၺႃးၺွပ်းၵႂႃႇထႅင်ႈသီႇၵေႃႉၼႆၶႃႈဢေႃႈ။ ၼႂ်းၼၼ်ႉ ပႃးတင်းၽူႈမီးၸၼ်ႉၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ် ၼႂ်းၼႃႈလိၼ်ၵုမ်းၵမ် ၶၢဝ်းတၢင်း 1 လိူၼ်ၼႆႉၵူၺ်း ၵူၼ်းမိူင်းလူႉတၢႆ 19 ၵေႃႉၼႆၶႃႈ။ TNLA ဢွၵ်ႇၶၢဝ်ႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 3 ၼႆႉဝႃႈ ၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃးၼႆႉ သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းၵၼ် တီႈၼႂ်းၼႃႈလိၼ်ၵုမ်းၵမ်ၶဝ်ၼၼ်ႉသေ ၵူၼ်းမိူင်းလႆႈလူႉတၢႆၸွမ်း ဢမ်ႇယွမ်း 19 ၵေႃႉၼႆၶႃႈဢေႃႈ။ ၼႂ်းလိူၼ်ထူၼ်ႈ 2 ပူၼ်ႉမႃးၼႆႉ ယွၼ်ႉမၢၵ်ႇသိုၵ်းမၢၼ်ႈ ၸိူဝ်းၵၢင်ဝႆႉၼၼ်ႉလႄႈသင် ဢဝ်တပ်ႉၵၢင်ႁၢဝ် ဢဝ်တရူၼ်းၸိူဝ်းၼႆႉ ယိုဝ်းလႄႈသင် ၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းတင်းၼမ်။ ဢၼ်ဢဝ်တပ်ႉၵၢင်ႁၢဝ် ပွႆႇမၢၵ်ႇသႂ်ႇၼၼ်ႉ ၵူၼ်းမိူင်းလူႉတၢႆ 13 ၵေႃႉလႄႈ မၢတ်ႇၸဵပ်း 36 ၵေႃႉ၊ ၸိူဝ်းတၢႆယွၼ်ႉမၢၵ်ႇသမ်ႉ မီးၵႂႃႇႁူၵ်းၵေႃႉ မၢတ်ႇၸဵပ်းပႅတ်ႇၵေႃႉ ဝႃႈၼႆ။ ပိုၼ်ႉတီႈဢၼ် TNLA ၵုမ်းၵမ်လႄႈ သိုၵ်းမၢၼ်ႈဢဝ်တပ်ႉၵၢင်ႁၢဝ် ပွႆႇမၢၵ်ႇသႂ်ႇၸိူဝ်းၼႆႉ ပဵၼ်ၼွင်ၶဵဝ် မိူင်းၵုတ်ႈ မိူင်းမိတ်ႈ ၼႆၶႃႈဢေႃႈ။ လိူဝ်သေၼၼ်ႉ မိူၼ်ၼင်ႇ ၸႄႈဝဵင်းၵူတ်ႉၶၢႆ ၼမ်ႉၶမ်း သီႇပေႃႉလႄႈ မိူင်းၸီး ၸိူဝ်းၼႆႉၵေႃႈ ၵူၼ်းမိူင်းယဵပ်ႇၺႃးမၢၵ်ႇသိုၵ်းမၢၼ်ႈ ႁၢင်ႈၵၢင်ဝႆႉၼၼ်ႉလႄႈ ၵူၼ်းမိူင်းလူႉတၢႆမၢတ်ႇၸဵပ်းၵေႃႈ မီးတင်းၼမ်။ ၼႂ်းဝၼ်းထီႉ 23 လိူၼ်ထူၼ်ႈ 2 ၵေႃႈ ပၢင်တိုၵ်းၼႂ်းၵႄႈၵၢင်မၢၼ်ႈမေႃႇလႄႈ တွင်ႇသႄႇၼၼ်ႉ သိုၵ်းမၢၼ်ႈၸႂ်ႉပႃးမၢၵ်ႇၵွင်ႈလႄႈ သိုၵ်းလွႆ TNLA မၢတ်ႇၸဵပ်း 10 ပၢႆ။ ၼႂ်းလိူၼ်ထူၼ်ႈ 1 ၼၼ်ႉၵေႃႈ သိုၵ်းမၢၼ်ႈဢဝ်တပ်ႉၵၢင်ႁၢဝ် တိုၵ်းယိုဝ်းၼႂ်းၸႄႈဝဵင်းၼွင်ၶဵဝ်လႄႈ မိူင်းၵျွၵ်ႉမႄး ဢၼ် TNLA ၶဝ်ၵုမ်းၵမ်ဝႆႉၼၼ်ႉလႄႈ ၵူၼ်းမိူင်းတၢႆ 13 ၵေႃႉ မၢတ်ႇၸဵပ်း 26 ၵေႃႉ ၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်းႁူဝ်ႁုပ်ႈ ၵဵဝ်ႇလူၺ်ႈလွင်ႈ သိုၵ်း TNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်သေ သိုၵ်းမၢၼ်ႈသမ်ႉ ဢဝ်ၶိူင်ႈမိၼ်ပွႆႇမၢၵ်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ တီႈၼႂ်းၼႃႈလိၼ်ၵုမ်းၵမ် TNLA ၶဝ် ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း သွင်ႁူဝ်ၶေႃႈ ၸွမ်းၼင်ႇႁဝ်းၶႃႈလႆႈႁပ်ႉႁူႉသေ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ မီးဝႆႉၼင်ႇၼႆ ၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ဢမ်ႇပႆႇၼဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းႁဝ်းၶႃႈ ပေႃးဝႃႈၼႆၸိုင် ယႃႇပေလိုမ်းၼဵၵ်းဝႆႉပၼ်ၶႃႈၼေႃႈ။ ႁဝ်းၶႃႈၵေႃႈ တေမီးၶၢဝ်ႇငၢဝ်းမႂ်ႇမႂ်ႇသေ မႃးသိုပ်ႇတၢင်ႇထိုင်ၼႄပၼ်ပီႈၼွင်ႉၶဝ်ၵႂႃႇထႅင်ႈယူႇ ၵူႈမိုဝ်ႉၵူႈဝၼ်း ၼႆၶႃႈဢေႃႈ။